မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶိုပ်ႈၼႃႈ ၵဵဝ်ႇလူၺ်ႈလွင်ႈၸဝ်ႈၵွၼ်းဝတ်ႉ မီးဝႆႉၼၢင်းယိင်းလၢႆလၢႆၵေႃႉၼႆၶႃႈၼေႃႈ။ လႆႈႁူႉဝႃႈ ဢမ်ႇၵႃးသီႇၵေႃႉၵူၺ်း မီးထိုင်ႁူၵ်းၵေႃႉၼႆၶႃႈဢေႃႈ။ ၾၢႆႇၼၢင်းယိင်းၵေႃႈ သမ်ႉမီးလွင်ႈၽိတ်းမေႃးႁိမ်ၸဝ်ႈၵွၼ်းဝတ်ႉၵၼ်ၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၵိင်ႇၶၢဝ်းယၢမ်းၵၢင်ဝၼ်း 10 မူင်းၼၼ်ႉ ၽူႈသိုဝ်ႇၶၢဝ်ႇၶျွင်ႈ 8 လႆႈလူင်းပိုၼ်ႉတီႈၵႂႃႇတီႈဝတ်ႉတီႈၼၼ်ႈ မီးဝႆႉတီႈၸႄႈတွၼ်ႈၼူၼ်းထပူႇရီႇၶႃႈ။ ဢမ်ႇလႆႈႁူပ်ႉထူပ်းႁၼ်ၸဝ်ႈၵွၼ်းဝတ်ႉၼႆဢေႃႈ။ တီႈၵုတီႇမၼ်းၸဝ်ႈၼၼ်ႉၵေႃႈ ယဵၼ်သီႇသီႇ ဢမ်ႇမီးၵူၼ်းယူႇၸိူင်ႉၼႆၶႃႈ။ ၶတ်းၸႂ်တိတ်းတေႃႇၵပ်းသိုပ်ႇၾူၼ်းႁႃၵေႃႈ မၼ်းၸဝ်ႈဢမ်ႇႁပ်ႉသၢႆၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၵဵဝ်ႇၶွင်ႈတၢင်းဝတ်ႉၼႆႉ တေၸတ်းႁဵတ်းပၢင်သပ်းၸႅင်ႈ ၼႂ်းဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႆႉဝႃႈၼႆၶႃႈ။ လွင်ႈတၢင်းငဝ်းငႃးမၼ်းပဵၼ်ႁိုဝ် တၢင်းၾၢႆႇၸဝ်ႈၵွၼ်းဝတ်ႉၶႃႈလူး သမ်ႉတေဝႃႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉ လႆႈၶတ်းၸႂ်ၵဵပ်းႁွမ်တွမ်ၸူးၶေႃႈမုၼ်း သၢၵ်ႈသေႇလၵ်းထၢၼ် တွင်ႈထၢမ်ၵူၼ်းဝၢၼ်ႈလၢႆတီႈလၢႆတၢင်းသေၵေႃႈ လႆႈႁူႉဝႃႈ ၼၢင်းယိင်းဢၼ်ၵဵဝ်ႇၶွင်ႈၸွမ်းၸဝ်ႈၵွၼ်းဝတ်ႉတီႈၼႆႈၼႆႉ လႆႈႁူႉဝႃႈ မီးထိုင်ႁူၵ်းၵေႃႉလူးၵွၼ်ႇၼႆၶႃႈ။ ၼိုင်ႈၼႆႉပဵၼ်သီၵႃးပွင်း ပဵၼ်မေးလူင်ၼေႃႈ မီးလုၵ်ႈႁူမ်ႈၵၼ်။ သီၵႃးပွင်းၼႆႉတႄႉၵေႃႈ ပဵၼ်ၵူၼ်းမေႃၶႅၼ် ပေႃးလႆႈႁူႉဝႃႈ ၽူဝ်တူဝ်ၸဝ်ႈၵဝ်ႇၼၼ်ႉ ၵႂႃႇလဵၼ်ႈၼၢင်းယိင်း ၵႂႃႇပၼ်ငိုၼ်းၼၢင်းယိင်း တၢင်ႇၵေႃႉတၢင်ႇၵူၼ်းၵေႃႈ ၶဝ်ၵေႃႈသမ်ႉၼႄၾၢင်ႁၢင်ႈ လွင်ႈဢမ်ႇပေႃးၸႂ် လွင်ႈၶႅၼ်ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ထီႉသွင်ၼႆႉသမ်ႉပဵၼ်သီၵႃးသႄႇ ဢၼ်ၼႆႉပဵၼ်ၵူၼ်းမိူင်းႁူမ်ႈတုမ်ၼႆဝႃႈၼႆ။ ဢၼ်ၼႆႉၵေႃႈ ႁဵတ်းၼႃႈတီႈပုၼ်ႈၽွၼ်း ႁဵတ်းၶဝ်ႈႁဵတ်းၽၵ်းလႄႈ ၽဵဝ်ႈၽဵဝ်ႈပတ်းပတ်း ၼႂ်းဝၢင်းဝတ်ႉၸိူင်ႉၼႆ။ ၸဝ်ႈၵွၼ်းဝတ်ႉၼႆႉ ပၼ်ငိုၼ်းမၼ်းၼၢင်းလႄႈ ပေႃးဝႃႈလူဝ်ႇငိုၼ်းၵႂႃႇႁဵတ်းႁၢင်ႈႁဵတ်းၽၢင် ႁဵတ်းၶူၼ်ၼင် ႁဵတ်းၽိဝ်ၶၢဝ်ၵေႃႈ လႆႈငိုၼ်းတီႈၸဝ်ႈၵွၼ်းဝတ်ႉၵႂႃႇၼႆဢေႃႈ။ ထီႉသၢမ်ၼႆႉသမ်ႉပဵၼ်သီၵႃးဢွၼ်းၶႃႈ။ ၼႆႉၵေႃႈ ၸဝ်ႈၵွၼ်းဝတ်ႉၼႆႉ သူင်ႇငိုၼ်းပၼ်ၵႃႈႁဵၼ်း ၵႃႈၸႂ်ႉၸၢႆႇ ၵႃႈၵိၼ်ၵႃႈယူႇ ၵႃႈႁဵတ်းႁၢင်ႈႁဵတ်းၶူၼ်ႁူဝ်လႄႈၸိူဝ်းၼႆႉ။ ထီႉသီႇသမ်ႉပဵၼ်သီၵႃးၾႃး ဢၼ်ၼႆႉၵေႃႈပဵၼ်ၽူႈယိင်းဢၼ်ယူႇႁိမ်းႁွမ်းဝတ်ႉၼႆၶႃႈဢေႃႈ။ ၼႆႉၵေႃႈလႆႈႁပ်ႉငိုၼ်းတီႈၸဝ်ႈၵွၼ်းဝတ်ႉသေ လႆႈငိုၼ်းၵႂႃႇႁဵတ်းႁၢင်ႈႁဵတ်းၽၢင် ႁဵတ်းၼႃႈဢူၵ်း ၵႂႃႇသင်ဝႃႈႁဵတ်းၸိူင်ႉၼႆပႃးၼႆၶႃႈ။ ထီႉႁႃႈၼႆႉပဵၼ်မႄႈၶၢဝ် ထီႉႁူၵ်းၼႆႉပဵၼ်သၢဝ်ႁဵတ်းၵၢၼ် ပႅင်ႉၶႃႈၼေႃႈ ႁဵတ်းၵၢၼ်ၼႂ်းပၢၼ်ႇ ယေးငိုၼ်း ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 8 ၼႆၶႃႈဢေႃႈ။ ယဝ်ႉၵေႃႈ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ လႆႈပိုၼ်ၽႄႈဝႆႉၼႆၼႃႇ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈ။ လွင်ႈတၢင်းငဝ်းငႃးမၼ်းပဵၼ်ႁိုဝ် တၢင်းၾၢႆႇၸဝ်ႈၵွၼ်းဝတ်ႉသမ်ႉ တေဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈဝၼ်းထီႉ 27 ဢမ်ႇၼၼ် ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၼေႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈ လိုဝ်းလင်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။